မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 7 2020 ၶႃႈ။ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 10 မူင်း 27 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးႁူပ်ႉၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၶႃႈ ၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပီႈၼွင်ႉႁႅင်းၵၢၼ်တႆး ယၢၼ်မိူင်းဝဵင်းၵဵင်းမႂ်ႇ ၸိုင်ႈထႆး တူင်ႉတိုၼ်ႇယိုၼ်ႈယွၼ်းဝႂ် တႃႇတွတ်ႈၶႅပ်းၵၢင်ၸႂ် ပၢင်လိူၵ်ႈတင်ႈမိူင်းႁူမ်ႈတုမ် 2020။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈၶိုင် ဢၢင်ႈၵၼ်ႉၸၼ်လူလၢႆၼၢင်းယိင်း ၼႂ်းၸႄႈဝဵင်းမိူင်းတူၼ်။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းၸိုင်ႈတႆး RCSS ၸွႆႈပေႃႈမႄႈၵူၼ်းမိူင်း လႄႈ လုမ်းလႃးတူၺ်းထိုင်ပၼ် ပၢႆးယူႇလီၵူၼ်းမိူင်း။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆၼေႃႈ ပဵၼ်ဢၼ်ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်မႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပီႈၼွင်ႉႁႅင်းၵၢၼ်တႆး ယၢၼ်မိူင်းဝဵင်းၵဵင်းမႂ်ႇ ၸိုင်ႈထႆး တူင်ႉတိုၼ်ႇယိုၼ်ႈယွၼ်းဝႂ် တႃႇတွတ်ႈၶႅပ်းၵၢင်ၸႂ် ပၢင်လိူၵ်ႈတင်ႈမိူင်းႁူမ်ႈတုမ် 2020။ ၸွမ်းၼင်ႇ လုမ်းၽွင်းတၢင်မိူင်းမၢၼ်ႈ ဢၼ်မီးဝႆႉတီႈမိူင်းထႆး ပိုၼ်ၽၢဝ်ႇဝႆႉဝႃႈ ၵူၼ်းႁႅင်းၵၢၼ်ယၢၼ်မိူင်း မီးသုၼ်ႇတွတ်ႈၶႅပ်းၵၢင်ၸႂ်သေ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢွၼ်ၵၼ်ၵႂႃႇယိုၼ်ႈယွၼ်း တႅမ်ႈပႅပ်ႇၽွမ်ႉ မႃးပိူင် 15 တင်းၼမ်။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 7 ၶမ်ႈ ပီတႆး 2114 ၼီႈ ၸွမ်းၼင်ႇ ပီႈၼွင်ႉတႆး လၢႆမူႇလၢႆၸုမ်း ဢၼ်မီးယူႇၼႂ်းဝဵင်းၵဵင်းမႂ်ႇ ၸိုင်ႈထႆး တႅပ်းတတ်းလႆႈၸႂ်ၵၼ်ဝႃႈ တေၵႂႃႇၸွႆႈထႅမ် တႅမ်ႈတၢင်ႇ ပႅပ်ႇၽွမ်ႉပိူင် 15 ဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၼင်ႇႁိုဝ်ပေႃးတေမီးသုၼ်ႇလႆႈတွတ်ႈၶႅပ်းၵၢင်ၸႂ် လူင်ႈၼႃႈ ၼႂ်းပၢင်လိူၵ်ႈတင်ႈမိူင်းႁူမ်ႈတုမ် ပီ 2020 ၼႆၼၼ်ႉသေ မိူဝ်ႈၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢွၼ်ၵၼ် တူင်ႉတိုၼ်ႇ ၵႂႃႇထႅမ်ၼႆၼေႃႈ ပႅပ်ႇၽွမ်ႉၼႆၼေႃႈ ပိူင် 15 တီႈဝတ်ႉပႃႇပဝ်ႈ ဢိူင်ႇသီၽုမ်း ဝဵင်းၵဵင်းမႂ်ႇ ၸိုင်ႈထႆး တင်းၼမ်ယူႇယဝ်ႉ ဝႃႈၼႆ။ ပီႈၼွင်ႉႁႅင်းၵၢၼ် ၸိူဝ်းမႃးထႅမ် ပႅပ်ႇၽွမ်ႉပိူင် 15 တင်းၼမ်ၵေႃႈ ဢွၼ်ၵၼ်လၢတ်ႈဝႃႈ ပၢင်လိူၵ်ႈတင်ႈမိူင်းႁူမ်ႈတုမ် မိူဝ်ႈပူၼ်ႉမႃး ႁႅင်းၵၢၼ်ယၢၼ်မိူင်း ဢမ်ႇတွၼ်ႈမီးသုၼ်ႇလႆႈတွတ်ႈၶႅပ်းၵၢင်ၸႂ်။ ၵူၺ်းၵႃႈ ၼႂ်းပီ 2020 ၼႆႉ ယူႇတီႈလုမ်းၽွင်းတၢင်မိူင်းထႆးၵေႃႈ လႆႈပိုၼ်ၽၢဝ်ႇ ႁႂ်ႈၵူၼ်းႁႅင်းၵၢၼ် မီးသုၼ်ႇလႆႈတွတ်ႈၶႅပ်းၵၢင်ၸႂ်ၼႆလႄႈ တေလႆႈဝႃႈပဵၼ်တိူဝ်ႉတၢင်းလီ ပုၼ်ႈတႃႇ ၵူၼ်းႁႅင်းၵၢၼ်ယၢၼ်မိူင်း ၸိူဝ်းယူႇသဝ်းၼႂ်းမိူင်းထႆးသေ ၶႂ်ႈတိုၵ်းသူၼ်းႁႂ်ႈႁႅင်းၵၢၼ်ယၢၼ်မိူင်းၵူႈၵေႃႉ ဢွၼ်ၵၼ်ၵႂႃႇ သုၼ်ႇလႆႈၸဝ်ႈၵဝ်ႇ ၼိုင်ႈၵေႃႉ တေႃႇၼိုင်ႈသဵင် တႃႇတေလိူၵ်ႈၽူႈတႅၼ်းၽွင်း တၢင်တူဝ်ၵူၼ်းမိူင်းတႆးႁဝ်းၶႃႈ ၶဝ်ႈၵႂႃႇထိုင်ၼႂ်းသၽႃးၼၼ်ႉယူႇယဝ်ႉ။ ၶၵ်ႉတွၼ်ႈတႃႇတေယိုၼ်ႈယွၼ်းတၢင်ႇ ပႅပ်ႇၽွမ်ႉပိူင် 15 ႁႂ်ႈမီးသုၼ်ႇလႆႈတွတ်ႈၶႅပ်းၵၢင်ၸႂ်ၵေႃႈ တေလႆႈပဵၼ်ၵူၼ်းႁႅင်းၵၢၼ်ယၢၼ်မိူင်း ဢၼ်မီးဝႂ်ၵိူၵ်းတူဝ်မိူင်းႁူမ်ႈတုမ် မၢတ်ႈၽွင်ႇတိၼ်ႇ ဝႂ်ပၢတ်ႉသပွတ်ႉ ဝႂ်မုင်းႁေႃႁိူၼ်း ဢိင်ထွင်ႇၸူႉ ႁႂ်ႈထၢႆႇၽိုၼ်မိူၼ်မႃး ၼိုင်ႈမဵဝ်းလႂ် သွင်ၽိုၼ်သေ ၽူႈမီးပုၼ်ႈၽွၼ်းၶဝ် ၸင်ႇတေၸၢင်ႈထႅမ်ပႅပ်ႇၽွမ်ႉပိူင် 15 လႆႈ တဵမ်ထူၼ်ႈၼႆယဝ်ႉ။ ဢိင်ၼိူဝ်ၶၢဝ်းယၢမ်း တႃႇတေယိုၼ်ႈယွၼ်း တႅမ်ႈတၢင်ႇ ပႅပ်ႇၽွမ်ႉပိူင် 15 မီးတေႃႇထိုင် ဝၼ်းထီႉ 5 လိူၼ်ထီႉ 8 2020 ၼႆႉသေ ယူႇတီႈၽူႈမီးပုၼ်ႈၽွၼ်း လၢႆမူႇလၢႆၸုမ်း ပိုၼ်ၽၢဝ်ႇထႅင်ႈဝႃႈ ပေႃးထိုင်မႃး ဝၼ်းထီႉ 1 2020 ဝၼ်းသဝ် လႄႈ ဝၼ်းဢႃးတိတ်ႉ တေၶိုၼ်းသိုပ်ႇၸွႆႈထႅမ်ပၼ် ပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈၼႂ်းဝဵင်းၵဵင်းမႂ်ႇ ၸိုင်ႈထႆး တႅမ်ႈတၢင်ႇပၼ် ပႅပ်ႇၽွမ်ႉပိူင် 15 ဢွင်ႈတီႈဝတ်ႉပႃႇပဝ်ႈ ဢိူင်ႇသီၽုမ်း ဝဵင်းၵဵင်းမႂ်ႇ ၸိုင်ႈထႆးထႅင်ႈၼႆယဝ်ႉ။ ပၢင်လိူၵ်ႈတင်ႈၼႂ်းမိူင်းႁူမ်ႈတုမ် 2020 ၼႆႉ တေပဵၼ်ဝၼ်းထီႉ 8 လိူၼ်ထူၼ်ႈ 11 2020 ၼႆသေတႃႉ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၼၼ်ႉၼႃႇ ယွၼ်ႉဝႃႈတေလႆႈတွတ်ႈၶႅပ်းၵၢင်ၸႂ် ဝႆႉလူင်ႈၼႃႈလႄႈ ယၢမ်းလဵဝ်တိုၵ်ႉပဵၼ်တွၼ်ႈတႃႇယိုၼ်ႈတွတ်ႈၶႅပ်းၵၢင်ၸႂ်ၵူၺ်း လွင်ႈမႃးၽႂ်ၵေႃႉလႂ်တေမီးသုၼ်ႇလႆႈ တွတ်ႇၵဵပ်းၵၢင်ၸႂ်ၼႆၼၼ်ႉၼႃႇ လုမ်းၽွင်းတၢင်မိူင်းမၢၼ်ႈၼႃႇ ဢၼ်မီးဝႆႉတီႈမိူင်းထႆးဢႃႇ တေၶိုၼ်းပိုၼ်ၽၢဝ်ႇ ၸိုဝ်ႈသဵင်ထႅင်ႈၵမ်းၼိုင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်လိူၵ်ႈတင်ႈၼႆၼေႃႈ တႃႇတေတွတ်ႇၵဵပ်းၵၢင်ၸႂ်ပီႈၼွင်ႉ တႃႇတေတွတ်ႇၵဵပ်းၵၢင်ၸႂ်ပၼ် ၽူႈတႅၼ်းၽွင်းႁဝ်းၶႃႈၼႆၼေႃႈ တီႈဢၼ်တေၵႂႃႇၵႂႃႇၼႂ်း သၽႃးမိူင်းႁူမ်ႈတုမ်ၼႆၼေႃႈ ႁဝ်းၶႃႈ ၵေႃႈမီးသုၼ်ႇလႆႈ တွတ်ႇၵၼ်ယူႇၵူႈၵေႃႉ ယဝ်ႉၵေႃႈၵူႈၵူၼ်းၼႆၼေႃႈ ဢႃႇသၢၵ်ႈ 18 ပီ ထိုင် 60 ၶႃႈ ပူၼ်ႉဝႃႈၼေႃႈ ဢႃႇသၢၵ်ႈ 18 ၶိုၼ်ႈၼိူဝ်ၼႆၼေႃႈ သင်ဝႃႈသၢၵ်ႈပႆႇထိုင် 18 ၼႆၵေႃႈ တေတွတ်ႇၵဵပ်းၵၢင်ၸႂ်ဢမ်ႇပႆႇလႆႈၼႆၼေႃႈ။ မိူဝ်ႈပီႈၼွင်ႉတႆးၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး မိူင်းႁူမ်ႈတုမ်ၵေႃႈလီ ယူႇမိူင်းၸိုင်ႈထႆးၵေႃႈလီၶႃႈ သင်ဝႃႈသၢၵ်ႈပႆႇထိုင် 18 ၼႆၵေႃႈ တွတ်ႇၵဵပ်းၵၢင်ၸႂ်ဢမ်ႇပႆႇလႆႈၼႆၼေႃႈ။ ၵေႃႈဢၼ်ၼႆႉၵေႃႈပဵၼ် ပၵ်းပိူင်မၢႆမီႈ ၵူႈဝၢၼ်ႈယဝ်ႉၵေႃႈၵူႈမိူင်း ထူဝ်ႈလူၵ်ႈၼႂ်းၵမ်ႇၽႃႇၼႆႉၼႆၼေႃႈ ဢႃႇသၢၵ်ႈ 18 ၶိုၼ်ႈ ၸွင်ႇတေတွတ်ႇၵဵပ်းၵၢင်ၸႂ်ပၼ်ၽူႈတႅၼ်းၽွင်းႁဝ်းၶႃႈလႆႈၼႆၼေႃႈ။ ဢၼ်ၼႆႉၵေႃႈတေလႆႈဝႃႈ ပဵၼ်ပွၵ်ႈၵမ်းလႅၵ်ႈလႄႈ ပွၵ်ႈၵမ်းဢွၼ်တၢင်းသုတ်းၼႆၼေႃႈ တီႈပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ တီႈမီးယူႇဝႆႉ တၢင်ႇဝၢၼ်ႈတၢင်ႇမိူင်း တေလႆႈတွတ်ႇၵဵပ်းၵၢင်ၸႂ်ပၼ်ၽူႈတႅၼ်းၽွင်း တႃႇတေၶဝ်ႈၵႂႃႇၼႂ်းသၽႃးမိူင်းႁူမ်ႈတုမ်ၼႆၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈလူဝ်ႇလႆႈ ထတ်းသၢင်ထတ်းထွင်တူၺ်းလီလီၼႆဝႃႈ ႁဝ်းၶႃႈတေလိူၵ်ႈၽူႈတႅၼ်းၽွင်း ပႃႇတီႇလႂ်ၼႆၼေႃႈ ႁဝ်းၶႃႈတေလိူၵ်ႈပႃႇတီႇတႆးၶႃႈ ဢမ်ႇၼၼ် ပႃႇတီႇမၢၼ်ႈၶႃႈႁႃႉၼႆၼေႃႈ ပီႈၼွင်ႉတႆးၶႃႈ ထတ်းထွင်လႄႈထတ်းသၢင်လီလီၼႆဝႃႈ ပႃႇတီႇဢၼ်လႂ် တီႈတေႁဵတ်းပၼ်ၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇမိူဝ်းၼႃႈၼႆၼေႃႈ။ ႁဝ်းမႃးႁဝ်းၶႃႈ လိူၵ်ႈတႅၼ်းၽွင်းလီၼႆၵေႃႈ တေလႆႈလီၵႂႃႇမိူဝ်းၼႃႈၶႃႈ။ သင်ဝႃႈၶႃႈ လိူၵ်ႈတႅၼ်းၽွင်းဢမ်ႇလီၼႆၵေႃႈ မိူဝ်းၼႃႈမႃးၵေႃႈ ၸၢင်ႈတေလႆႈၶီၵေႃႈပဵၼ်လႆႈၶႃႈ။ ၵွပ်ႈဝႃႈ တႅၼ်းၽွင်းလီၼႆၵေႃႈ တေႁဵတ်းၽွၼ်းလီပၼ် တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇမိူဝ်းၼႃႈၼႆၼေႃႈ။ သင်ဝႃႈလႆႈတႅၼ်းၽွင်းဢမ်ႇလီၼႆ ဢမ်ႇတူၺ်းလူလွမ်ပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆၵေႃႈ တေလႆႈတၢင်းၶီၸႂ် ယဝ်ႉၵေႃႈ မႆႈၸႂ်ၵူၺ်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းမၢၼ်ႈၶိုင် ဢၢင်ႈၵၼ်ႉၸၼ်လူလၢႆၼၢင်းယိင်း ၼႂ်းၸႄႈဝဵင်းမိူင်းတူၼ်ၼႃႇ။ သိုၵ်းမၢၼ်ႈ ဢၢင်ႈၵၼ်ႉၸၼ်လူလၢႆၼၢင်းယိင်းတႆးၵေႃႉၼိုင်ႈဢႃႇ ၽွင်းတိုၵ်ႉပၢတ်ႇငႃး တီႈၼႂ်းသူၼ်ႁႆႈ ၼႂ်းၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 7 2020 ၼၼ်ႉၼႃႇ လိူၼ် 8 မႁႃၶမ်ႈ ပီတႆး 2114 ၼီႈ ၶၢဝ်းယၢမ်း ၵၢင်ၼႂ် မွၵ်ႈ 9 မူင်းၼၼ်ႉၼႃႇ သိုၵ်းမၢၼ်ႈ တပ်ႉ ၶလယ 277 လႄႈ ၶလယ 133 ဢၼ်ႁူမ်ႈၵၼ်ပၵ်းတပ်ႉ ယူႇသဝ်းဝႆႉတီႈ ႁိမ်းဝၢၼ်ႈမွၵ်ႇၸလီႇ ဢိူင်ႇမႄႈၵႅၼ်း ၸႄႈဝဵင်းမိူင်းတူၼ်ၼၼ်ႉ ၵေႃႉၼိုင်ႈ ၸိုဝ်ႈႁွင်ႉ သိုၵ်းႁၢၼ် သၢၼ်းလိၼ်းဢွင်ႇ လုၵ်ႉတီႈတပ်ႉသိုၵ်းမၢၼ်ႈၶဝ်သေ လူင်းၵႂႃႇတီႈၽင်ႇၼမ်ႉမႄႈၵႅၼ်းၼႃႇ ၵႂႃႇႁၼ်မႅၼ်ႈၺႃး ၼၢင်းယိင်းတႆးၵေႃႉၼိုင်ႈ ဢႃႇယုမွၵ်ႈ 32 ပီ ၵူၼ်းဝၢၼ်ႈမႄႈၵႅၼ်း ၽွင်းတိုၵ်ႉပၢတ်ႇငႃးယူႇ ၼႂ်းသူၼ်ႁႆႈၼၼ်ႉသေ သိုၵ်းမၢၼ်ႈၵေႃႉၼၼ်ႉၼႃႇ လၵ်ႉလွမ်ငွႆးၵႂႃႇ တီႈႁိမ်းၼၢင်းတႆး ႁိမ်းၼၢင်းယိင်းတႆးၵေႃႉၼၼ်ႉယဝ်ႉ ၸၼ်ၶဝ်ႈယုမ်ႉၵႂႃႇသေ ၶိုင်ဢၢင်ႈ တဵၵ်းၵၼ်ႉၸၼ်လူလၢႆ။ ၼၢင်းယိင်းတႆးၵေႃႉၼၼ်ႉၵေႃႈ ပဵၼ်ဢၼ်တူၵ်းၸႂ်ၵူဝ်ႁေ သႅၼ်ႁွင်ႉပၢဝ်ႇဝႃႈ ၵေႃႉပဵၼ်ပီႈဢၢႆႈ ၽူဝ်မၼ်းၼၢင်း ဢၼ်မႃးပၢတ်ႇငႃးၸွမ်းၵၼ်ၼၼ်ႉ။ ဝၢႆးသေၼၼ်ႉၼႃႇ ၵူၼ်းဝၢၼ်ႈၶဝ် ဢဝ်လွင်ႈတၢင်းပိူင်ပဵၼ် သိုၵ်းမၢၼ်ႈ သၢၼ်းလိၼ်းဢွင်ႇ ၶိုင်ဢၢင်ႈၵၼ်ႉၸၼ်လူလၢႆၼၢင်းယိင်းၼႆႉ တၢင်ႇလၢတ်ႈထိုင်တီႈ ပျူႇႁႃႇမူးသိုၵ်းမၢၼ်ႈ ၸႄႈဝဵင်းမိူင်းတူၼ်ယဝ်ႉ။ ပျူႇႁႃႇမူးသိုၵ်းမၢၼ်ႈလၢတ်ႈဝႃႈ တပ်ႉသိုၵ်းမၢၼ်ႈႁဝ်းၼႆႉ မီးလွင်ႈပၼ်တၢမ်ႇၵူၺ်း ငိုၼ်းတႃႇတေသၢႆႈတႅၼ်း ၵႃႈလူႉသုမ်းတႄႉ ဢမ်ႇမီးၼႆသေ ၶိုၼ်းႁွင်ႉဢဝ်တူဝ် သၢၼ်းလိၼ်းဢွင်ႇ ပွၵ်ႈမိူဝ်းၶိုၼ်းတီႈတပ်ႉၶဝ် ၼႂ်းၸႄႈဝဵင်းမိူင်းတူၼ်ၼႆယဝ်ႉ။ ယူႇတီႈပေႃႈမႄႈပီႈၼွင်ႉၸိူဝ်ႉၶိူဝ်းၼၢင်းယိင်းတႆး ၵေႃႉဢၼ်ထုၵ်ႇသိုၵ်းမၢၼ်ႈ ၶိုင်ဢၢင်ႈၵၼ်ႉၸၼ်လူလၢႆၼၼ်ႉတႄႉ ဢမ်ႇႁၢၼ်ႉၸႂ်ၵၼ်လွင်ႈၼႆႉ ဝႃႈၼႆ။ သိုၵ်းမၢၼ်ႈၵေႃႉဢၼ်ၶိုင်ဢၢင်ႈၵၼ်ႉၸၼ်လူလၢႆၼၢင်းယိင်းၼၼ်ႉၼႃႇ ယူႇတီႈတပ်ႉသိုၵ်းမၢၼ်ႈၶဝ် တေပၼ်တၢမ်ႇတၢင်းၽိတ်းယူႇ ၼႆသေတႃႉ ယူႇတီႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈတႄႉ ဢမ်ႇမီးလွင်ႈႁူမ်ႇလူမ်ႈ တႃႇတူဝ်ၸႂ်သင် ယွၼ်ႉပိူဝ်ႈဝႃႈ တပ်ႉသိုၵ်းမၢၼ်ႈ တိုၵ်ႉပၵ်းတပ်ႉဝႆႉယူႇ ႁိမ်းဝၢၼ်ႈမွၵ်ႇၸလီႇၼၼ်ႉလႄႈ တၢင်းၽၢႆႇၼိုင်ႈၵေႃႈ သိုၵ်းမၢၼ်ႈတေ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ၼိူဝ်ၵူၼ်းမိူင်းထႅင်ႈမိူဝ်ႈလႂ် ဢၼ်ဝႃႈၼၼ်ႉ ဢမ်ႇမီးၽႂ်လႆႈႁူႉလႄႈ ဢမ်ႇမီးလွင်ႈမႆႈၸႂ်မႆႈၶေႃးတႄႉတႄႉၼႆယဝ်ႉ။ သိုၵ်းမၢၼ်ႈတပ်ႉ ၶလယ 277 လႄႈ ၶလယ 133 ၼႆႉ ငဝ်ႈတပ်ႉပၵ်းဝႆႉတီႈမိူင်းတူၼ်ၼႆႉ ယူႇၽၢႆႇတႂ်ႈၵုမ်းၵမ် ပျူႇႁႃႇသိုၵ်းမၢၼ်ႈ ၸပၶ ဝဵင်းမိူင်းတူၼ် ငဝ်ႈငုၼ်းတိူင်းသိုၵ်း သၢမ်ၸဵင်ႇ ဝဵင်းၵဵင်းတုင်ၼႆယဝ်ႉ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ လိူၼ် 4 မႂ်ႇ 4 ၶမ်ႈၼႆႉၼေႃႈ ပီတႆး 2114 ၼီႈၼၼ်ႉၵေႃႈ သိုၵ်းမၢၼ်ႈ ၶိုင်ဢၢင်ႈပူၼ်ႉပႅၼ် ၵၼ်ႉၸၼ်လူႇလၢႆ ၼႂ်းယိင်းတႆးၵေႃႉၼိုင်ႈ ၼႂ်းၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း မိူၼ်ၵၼ် ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ဢိင်မႃးတီႈ ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၵမ်ႇလမ်ႇသႃႇၼႆႉၼေႃႈ ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးၶႃႈ ၶဝ်ႈမႃးၵၼ်ႉၸၼ်လူႇလၢႆ ႁႅမ်တၢႆပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးၵေႃႈ ပီယၢဝ်းၶၢဝ်းၵေႃႈႁိုင်ၼႆႉၼေႃႈ ၶဝ်တင်း 72 ပီ 73 ပီၶႃႈ။ သင်ပီႈၼွင်ႉတႆးၶႃႈ လႆႈႁူႉၶၢဝ်ႇငၢဝ်းဢၼ်ၼႆႉယဝ်ႉ တိုၵ်ႉတေၶႂ်ႈပၼ်ႁႅင်းႁႂ်ႈသိုၵ်းမၢၼ်ႈၶဝ်ၼႆႉၼေႃႈ လႆႈဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈ ၵႂႃႇထႅင်ႈ ပီယၢဝ်းၶၢဝ်းႁိုင်ယူႇၶႃႈႁႃႉၼႆႉၼေႃႈ။ ဢမ်ႇၼၼ် ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၶႃႈႁႃႉ လႄႈယဝ်ႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ လူဝ်ႇလႆႈလိုပ်ႈလမ်းသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်းၶႃႈႁႃႉၼႆႉၼေႃႈ။ ၵွပ်ႈဝႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ ၶဝ်ႈမႃးယႃႉမႃးၵဝ်း တီႈၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ လႆႈၺႃးတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ မိူၼ်ၼင်ႇၼႆၵေႃႈ သိုၵ်းမၢၼ်ႈဢၢင်ႈၵၼ်ႉၸၼ်လူႇလၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇတီႈဝဵင်းမိူင်းတူၼ်ၼႆႉၼေႃႈ ၵူၺ်းၵေႃႈ ဢမ်ႇလႆႈၵၼ်ႉၸၼ်ၼႆႉၼေႃႈ ဢမ်ႇလႆႈၵၼ်ႉၸၼ်သေတႃႉၵေႃႈ လၢႆးႁဵတ်းလႄႈလၢႆးသၢင်ႈသိုၵ်းမၢၼ်ႈၶဝ်ၼႆႉ ဢမ်ႇလီၼႆႉၼေႃႈ ဢမ်ႇမိူၼ်ပိူၼ်ႈၶႃႈ။ ပဵၼ်သိုၵ်းလူင်ပွင်ၸိုင်ႈၼႆႉၼေႃႈ ၵူၺ်းလၢႆးႁဵတ်းလၢႆးသၢင်ႈၵေႃႈ မိူၼ်ၵူၼ်းႁၢႆႉၵူၼ်းၸူၼ်ၼႆႉၼေႃႈ မိူၵ်ႈလိူင်ႇ လိူင်ႇၸိူင်း ယဝ်ႉၵေႃႈ မိူၵ်ႈမႆႈၼႆႉၼေႃႈ ၵေႃႈဝႃႈ လၢႆးႁဵတ်းလၢႆးသၢင်ႈၶဝ်ၵေႃႈ တေပဵၼ်ဝႆႉၸိူင်ႉၼႆၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈဢမ်ႇမီးလွင်ႈ တႃႇတေႁူမ်ႇလူမ်ႈပၼ်ပေႃႈမႄႈၵူၼ်းမိူင်း ယဝ်ႉၵေႃႈ တႃႇတေၸွႆႈထႅမ်ပေႃႈမႄႈၵူၼ်းမိူင်းၵေႃႈ ဢမ်ႇမီးၼႆႉၼေႃႈ ဢမ်ႇမီးလွင်ႈလီသေလွင်ႈ သေၸိူဝ်ႉသေမဵဝ်းၶႃႈ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၼႆႉၼေႃႈ တီႈတေမႃးၵၼ်ႉၸၼ်လူႇလၢႆၼႂ်းယိင်းတႆးၶႃႈ တီႈၸႄႈဝဵင်းမိူင်းတူၼ်ၼႆႉၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈၵႂႃႇတၢင်ႇထိုင်ပျူႇႁႃႇၶဝ်ၼႆႉၼေႃႈ ပျူႇႁႃႇသိုၵ်းမၢၼ်ႈ တီႈဝဵင်းမိူင်းတူၼ်ၼႆႉၼေႃႈ ပျူႇႁႃႇၵေႃႈ ၶိုၼ်းလၢတ်ႈဝႃႈ ဢမ်ႇမီးငိုၼ်းတႃႇတေသၢႆႈတႅၼ်းပၼ်ၼႆႉၼေႃႈ ၵူၺ်းတေပၼ်တူတ်ႈတၢမ်ႇ သိုၵ်းမၢၼ်ႈၵေႃႉဢၼ်ႁဵတ်းၽိတ်းၼၼ်ႉၵႂႃႇယူႇၼႆႉၼေႃႈ ၵူၺ်းတေပၼ်တၢမ်ႇတႄႉယူႇႁႃႉ ဢမ်ႇပၼ်တႄႉႁႃႉၼႆ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဢမ်ႇလႆႈႁူႉလႄႈ လႆႈႁၼ်ၸွမ်းၼႆႉၼေႃႈ ၵွပ်ႈဝႃႈႁဝ်းၶႃႈၼႆႉၵေႃႈ ၶဝ်ႈၵႂႃႇၼႂ်းတပ်ႉမၢၼ်ႈၵေႃႈဢမ်ႇလႆႈၼႆႉၼေႃႈ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ လႆႈမႆႈဢူၵ်းမႆႈၸႂ်ဝႆႉယူႇၼႆႉၼေႃႈ သင်ဝႃႈ ႁႂ်ႈမၼ်းလီၼႆႉၼေႃႈ ႁႂ်ႈသိုၵ်းမၢၼ်ႈၸုမ်းၼႆႉၶႃႈ ဢွၵ်ႇၵႂႃႇၼႂ်းၼႃႈတီႈၼၼ်ႉၼႆႉ တေလီတႄႉတႄႉၶႃႈ။ မိူၼ်ၼင်ႇဝႃႈ မိူင်းတူၼ်ၼႆႉၵေႃႈ ယၢႆႉဢွၵ်ႇၵႂႃႇတီႈၼႂ်းမိူင်းတူၼ် ၵႂႃႇယူႇဝႆႉတၢင်ႇတီႈၼႆႉၼေႃႈ။ သင်ဝႃႈတိုၵ်ႉယူႇၼႂ်းပိုၼ်ႉတီႈယူႇၼႆႉၵေႃႈ ဝၼ်းၼႃႈမႃး တေၸၢင်ႈၵႂႃႇယႃႉၵဝ်း ၵႂႃႇၵၼ်ႉၸၼ်လူႇလၢႆၼၢင်းယိင်းတႆးႁဝ်းၶႃႈထႅင်ႈၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈသိုၵ်းမၢၼ်ႈၸုမ်းၼႆႉ တိုၵ်ႉယူႇဝႆႉၼႂ်းၸႄႈဝဵင်းမိူင်းတူၼ်ယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ပွတ်းၸၢၼ်း ပွတ်းႁွင်ႇ ပွတ်းဢွၵ်ႇ ၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈဝႆႉသတိဝီႇရိယၵၼ်ၼမ်ၼမ်ၶႃႈ။ ၵွပ်ႈပိူဝ်ႈၶႃႈ ဢမ်ႇမီးလွင်ႈႁူမ်ႇလူမ်ႈ ယဝ်ႉၵေႃႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ ဢေႃႈၶႃႈ သိုပ်ႇတေမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ တပ်ႉသိုၵ်းၸိုင်ႈတႆး RCSS ၸွႆႈၵၢၼ်ပေႃႈမႄႈၵူၼ်းမိူင်း လႄႈ လုမ်းလႃးတူၺ်းထိုင်ပၼ် ပၢႆးယူႇလီ။ မိူဝ်ႈဝႃး ဝၼ်းထီႉ 25 လိူၼ်ထူၼ်ႈ 7 ၶႃႈ 2020 ပီတႆးၶႃႈ 2114 ၼီႈ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS SSA ၸွႆႈၵၢၼ်ပေႃႈမႄႈၵူၼ်းမိူင်း တီႈသူၼ်တႃႇၽုၵ်ႇသွမ်ႈ ၼႂ်းၸႄႈဝဵင်းႁူဝ်ပူင်း တီႈၼိုင်ႈ ဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 7 2020 ၼၼ်ႉၵေႃႈ လႆႈၸွႆႈပေႃႈမႄႈၵူၼ်းမိူင်း ပၢတ်ႇငႃး ၼႂ်းၸႄႈဝဵင်းမိူင်းတူၼ်။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 2020 ပူၼ်ႉမႃးၼၼ်ႉၵေႃႈ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ႁူမ်ႈၵၼ်လုမ်းလႃးတူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းၼႃႈတီႈ RCSS ၵုမ်းၵမ် ၼႆယဝ်ႉ ဝႃႈၼႆ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉလႄႈ တင်းတပ်ႉသိုၵ်းမၢၼ်ႈ လၢႆးႁဵတ်းလၢႆးသၢင်ႈၼႆႉ ၵႂႃႇၵၼ်ၽႃႉလႄႈလိၼ်ၼႆႉၼေႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈပဵၼ်သိုၵ်းၵူၼ်းမိူင်းၼႆႉၼေႃႈလႄႈ တူၺ်းထိုင်ပၼ်လွင်ႈပၢႆးယူႇလီလႄႈ ၸႂ်ၵၢၼ် ၵူႈၸိူဝ်ႉၵူႈလွင်ႈၼႆႉၼေႃႈ တွၼ်ႈတႃႇပေႃႈမႄႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈဝၢၼ်ႈ ယဝ်ႉၵေႃႈ ၵူႈဝဵင်းၼႆႉၶႃႈၼေႃႈ။ ၵူၺ်း လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်တႄႉၼႆႉၼေႃႈ ၶဝ်ႈမႃးယႃႉမႃးၵဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၵူႈမိုဝ်ႉ ယဝ်ႉၵေႃႈ ၵူႈဝၼ်း ၵူႈဝၢၼ်ႈ ယဝ်ႉၵေႃႈ ၵူႈဝဵင်းၼႆႉၼေႃႈ ဢမ်ႇမီးလွင်ႈၸွႆႈထႅမ် လႄႈ ဢမ်ႇမီးလွင်ႈၸွႆႈလိူဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သေၸိူဝ်ႉသေလွင်ႈသေမဵဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ ၶႃႈၸဝ်ႈၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ယႃႇလိုမ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸဝ်ႈၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။